ၽိုၼ်လူင်းလၢႆးမိုဝ်း ဢမ်ႇၼၼ် ၶေႃႈမၢတ်ႈမၢႆ လွင်ႈသုၼ်ႇလႆႈသုၼ်ႇပဵၼ်လုၵ်ႈဢွၼ်ႇ တွၼ်ႈလိုၼ်းသုတ်း တေဢမ်ႇလႆႈမီးလွင်ႈပူၼ်ႉပႅၼ်။ လုၵ်ႈဢွၼ်ႇၵူႈၵေႃႉမီးသုၼ်ႇလႆႈ တႃႇတေႁႄႉၵင်ႈပၼ် ဢမ်ႇႁႂ်ႈမီးလွင်ႈပူၼ်ႉပႅၼ်သင် တေဢမ်ႇလႆႈလၢတ်ႈဝႆႉ တႅမ်ႈဝႆႉ ပိၵ်ႉသမ်ႉဝႃႈ ၼႂ်းၽိုၼ်လိၵ်ႈလူင်းလၢႆးမိုဝ်းၼႆႉ ဢမ်ႇလႆႈတႅမ်ႈဝႆႉသေတႃႉၵေႃႈယဝ်ႉ။ လုၵ်ႈဢွၼ်ႇၵူၼ်းပၢႆႈၽေး။ လုၵ်ႈဢွၼ်ႇဢၼ်လႆႈပၢႆႈၽေး တီႈမိူင်းၶဝ်သေ ၵႂႃႇတၢင်ႇမိူင်းၼၼ်ႉ ယွၼ်ႉပိူဝ်ႈတီႈၼႂ်းမိူင်းၶဝ် ဢမ်ႇမီးလွင်ႈႁူမ်ႇလူမ်ႈ ၶဝ်တေလႆႈႁပ်ႉလွင်ႈၸွႆႈထႅမ် လႄႈ လွင်ႈႁႄႉၵင်ႈ မိူၼ်ၼင်ႇ လုၵ်ႈဢွၼ်ႇဢၼ်ၵိူတ်ႇၼႂ်းမိူင်းၼၼ်ႉၼၼ်ႉ။ လွင်ႈၵမ်ႉထႅမ်ၶိုၼ်းလႄႈ ႁူမ်ႈႁွမ်းမႂ်ႇ။ လုၵ်ႈဢွၼ်ႇၵူႈၵေႃႉ မီးသုၼ်ႇတႃႇတေလႆႈႁပ်ႉတၢင်းၸွႆႈထႅမ် သင်ဝႃႈၶဝ်ထူပ်းလွင်ႈ ပေႃႉထုပ်ႉပေႃႉႁႅမ် ပႄႇပႅတ်ႈ သိူၵ်ႈသမ်ႉဢမ်ႇလီ သိူၵ်ႈသမ်ႉႁၢဝ်ႈႁႅင်း ဢမ်ႇၼၼ် ၽွင်းလႆႈႁူပ်ႉလွင်ႈၽေးသိုၵ်းၼၼ်ႉ ၶဝ်တေလႆႈႁပ်ႉတၢင်းၸွႆႈထႅမ် တႃႇပၢႆးယူႇလီ လႄႈ သရေႇၶွင်ၶဝ်။ လုၵ်ႈဢွၼ်ႇပူၼ်ႉပႅၼ်ပၵ်းပိူင်။ လုၵ်ႈဢွၼ်ႇပူၼ်ႉပႅၼ်ပၵ်းပိူင်ၼၼ်ႉ မီးသုၼ်ႇတႃႇတေလႆႈႁပ်ႉတၢင်းၸွႆႈထႅမ် လႄႈ သိူၵ်ႈသမ်ႉတီႈလီ ၼႂ်းၶၢဝ်းယၢမ်းလဵဝ်ၵၼ် တႃႇတေၶိုၼ်းပွၵ်ႈမႃးပဵၼ်ၵူၼ်းလီ ၼႂ်းတူင်ႇဝူင်းၵူၼ်းၼၼ်ႉ တေလႆႈမီးလွၵ်းလၢႆး တႃႇလိူၵ်ႈပၼ်ၶဝ်ဝႆႉ။ တႃႇတူၵ်းၶွၵ်ႈၼၼ်ႉ တေလႆႈပဵၼ်ၶေႃႈလိုၼ်းသုတ်း ဢၼ်တေလိူၵ်ႈပၼ်လုၵ်ႈဢွၼ်ႇ။ လုၵ်ႈဢွၼ်ႇဢၼ်ၺႃးၵုမ်းၶင်ဝႆႉ။ လုၵ်ႈဢွၼ်ႇဢၼ်ထူပ်းၺႃး လွင်ႈသႄႉၼႄးဝႃႈ ၽိတ်းမၢႆမီႈၼၼ်ႉ တေဢမ်ႇလႆႈဢဝ်တၢင်းပေႉၵိၼ် ပေႃႉထုပ်ႉပေႃႉႁႅမ် ဢဝ်တူၵ်းၶွၵ်ႈတေႃႇသူဝ်ႈ ဢမ်ႇၼၼ် ဢဝ်တူၵ်းၶွၵ်ႈၸွမ်းၵူၼ်းလူင် ၸိူဝ်းၼႆႉ။ လွင်ႈဢဝ်လုၵ်ႈဢွၼ်ႇတူၵ်းၶွၵ်ႈၼႆႉ တေလႆႈပဵၼ်လွင်ႈလိုၼ်းသုတ်း လႄႈ ပဵၼ်ၶၢဝ်းပွတ်းၵူၺ်း။ လုၵ်ႈဢွၼ်ႇဢၼ်လႆႈတူၵ်းၶွၵ်ႈၼၼ်ႉ တေလႆႈမီးလွင်ႈၸွႆႈထႅမ် ၽၢႆႇပၵ်းပိူင် လႄႈ တိတ်းတေႃႇၵပ်းသၢၼ် တင်းၵူၼ်းၼႂ်းၼႃႈႁိူၼ်း။ လွင်ႈလွတ်ႈလႅဝ်း တႃႇပၢႆးဝူၼ်ႉ လႄႈ သႃႇသၼႃႇ။ လုၵ်ႈဢွၼ်ႇမီးသုၼ်ႇ တႃႇတေဝူၼ်ႉ ပၼ်တၢင်းႁၼ်ထိုင် လႄႈ သႃႇသၼႃႇတွၼ်ႈတႃႇၶဝ် ၵူၺ်းၵႃႈ တေဢမ်ႇလႆႈပဵၼ်လွင်ႈ ၵႂႃႇႁႄႉႁၢမ်ႈတၢင်ႇၵေႃႉ ဢၼ်ႁူႉထိုင်သုၼ်ႇၶွင်ၶဝ်။ ၵေႃႉပဵၼ်ပေႃႈမႄႈ ၸီႉၼႄပၼ် သဵၼ်ႈတၢင်းတႃႇလုၵ်ႈဢွၼ်ႇၶိုၼ်ႈယႂ်ႇသေ ၶဝ်တေၸၢင်ႈၸႂ်ႉတိုဝ်းၵႂႃႇ ၼႂ်းတၢင်းတီႈလီ။ လွင်ႈပၢႆးယူႇလီ ၼမ်ႉၵိၼ် ဢႃႇႁႃႇရ လႄႈ သိင်ႇဝႅတ်ႉလွမ်ႉ။ လုၵ်ႈဢွၼ်ႇမီးသုၼ်ႇတႃႇတေၶဝ်ႈထိုင် လွင်ႈပၢႆးယူႇလီ ၼမ်ႉၵိၼ် ဢႃႇႁႃႇရတဵမ်ထူၼ်ႈ သိင်ႇဝႅတ်ႉလွမ်ႉဢၼ်လီ လႄႈ မူတ်းသႂ်။ ၵူၼ်းလူင်လႄႈ လုၵ်ႈဢွၼ်ႇၵူႈၵေႃႉ တေလႆႈၶဝ်ႈထိုင်ၶေႃႈမုၼ်း ၵဵဝ်ႇလူၺ်ႈလွင်ႈယူႇသဝ်း လႄႈ မီးပၢႆးယူႇလီတီႈတဵမ်ထူၼ်ႈ။ လွင်ႈတူင်ႇဝူင်းၵူၼ်း လႄႈ လွင်ႈပၢႆးမၢၵ်ႈမီး။ လူင်ပွင်ၸိုင်ႈ တေလႆႈၸွႆႈထႅမ်လွင်ႈငိုၼ်းတွင်း ဢမ်ႇၼၼ် ၵမ်ႉထႅမ်ပၼ်လုၵ်ႈဢွၼ်ႇ ဢၼ်ယူႇၼႂ်းမုင်ႉႁေႃႁိူၼ်း ဢၼ်ဢမ်ႇတဵမ်ထူၼ်ႈၼၼ်ႉ။ ဢႃႇႁႃႇရတၢင်းၵိၼ် လွင်ႈၼုင်ႈဝႆႇ လႄႈ ဢွင်ႈတီႈယူႇသဝ်း။ လုၵ်ႈဢွၼ်ႇမီးသုၼ်ႇလႆႈၶဝ်ႈထိုင် ဢႃႇႁႃႇရတၢင်းၵိၼ် လွင်ႈၼုင်ႈဝႆႇ လႄႈ ဢွင်ႈတီႈယူႇသဝ်း တႃႇတေမီးလွင်ႈၶိုၼ်ႈယႂ်ႇၵႂႃႇမိူဝ်းၼႃႈ။ လူင်ပွင်ၸိုင်ႈ တေလႆႈၸွႆႈထႅမ်ၼႃႈႁိူၼ်း လႄႈ လုၵ်ႈဢွၼ်ႇဢၼ်ဢမ်ႇမီး တိုဝ်ႉတၢင်းၶဝ်ႈထိုင်လႆႈၼၼ်ႉ။ ၽႃႇသႃႇၵႂၢမ်းလၢတ်ႈ ၽိင်ႈထုင်း လႄႈ သႃႇသၼႃႇၶွင်ၸၢဝ်းၶိူဝ်း။ လုၵ်ႈဢွၼ်ႇမီးသုၼ်ႇတႃႇတေၸႂ်ႉ ၽႃႇသႃႇၵႂၢမ်းလၢတ်ႈ ၽိင်ႈထုင်း လႄႈ သႃႇသၼႃႇၶွင်တူဝ်ၵဝ်ႇ လႆႈလွတ်ႈလွတ်ႈလႅဝ်းလႅဝ်း ပိၵ်ႉသမ်ႉဝႃႈ ၵူၼ်းၵမ်ႈၼမ် ဢၼ်ယူႇသဝ်းၼႂ်းမိူင်းၼၼ်ႉ ဢမ်ႇပိုၼ်ၽႄႈပၼ်ၵေႃႈယဝ်ႉ။ လွင်ႈပၢႆးမွၼ်း ၽိင်ႈငႄႈၽိင်ႈထုင်း လဵၼ်ႈလႄႈ လိုဝ်ႈႁိူဝ်ႉ။ လုၵ်ႈဢွၼ်ႇၵူႈၵေႃႉ မီးသုၼ်ႇလႆႈ လိုဝ်ႈႁိူဝ်ႉလႄႈ လဵၼ်ႈသေဢမ်ႇၵႃး ၶဝ်ႈႁူမ်ႈၸွမ်း ၼႂ်းၽိင်ႈငႄႈၽိင်ႈထုင်း တႃႇလွင်ႈတူင်ႉၼိုင် ဢၼ်မီးလွင်ႈၶူင်သၢင်ႈမႂ်ႇမႂ်ႇၼၼ်ႉပႃး။ ၵူႈၵေႃႉတေလႆႈႁူႉလွင်ႈသုၼ်ႇလႆႈလုၵ်ႈဢွၼ်ႇ။ လူင်ပွင်ၸိုင်ႈ မီးၼႃႈတီႈပုၼ်ႈၽွၼ်း တႃႇတေလၢတ်ႈၼႄလုၵ်ႈဢွၼ်ႇ လႄႈ ၵူၼ်းလူင်ၵူႈၵေႃႉ ႁႂ်ႈႁူႉလွင်ႈသုၼ်ႇလႆႈလုၵ်ႈဢွၼ်ႇ ဢၼ်မီးၼႂ်းၽိုၼ်လိၵ်ႈလူင်းလၢႆးမိုဝ်းဢၼ်ၼႆႉ ယူႇတႃႇသေႇ။ မၢႆ 43 ထိုင် 45 ပဵၼ်လွင်ႈၼႃႈတီႈၵၢၼ်ငၢၼ်း ၶွင်ၽိုၼ်လူင်းလၢႆးမိုဝ်း။ ၼႂ်းၽိုၼ်လိၵ်ႈၼႆႉ သပ်းလႅင်းၼႄဝႃႈ လူင်ပွင်ၸိုင်ႈလႄႈ ၸိုင်ႈမိူင်း ႁူမ်ႈပႃး ၸုမ်းပွင်ၵၢၼ်ၶေႃႇမတီႇ ၽၢႆႇတူၺ်းထိုင် လွင်ႈသုၼ်ႇလႆႈသုၼ်ႇပဵၼ်လုၵ်ႈဢွၼ်ႇ လႄႈ လွင်ႈသုၼ်ႇလႆႈသုၼ်ႇပဵၼ်ၵူၼ်းတၢင်းလုမ်ႈၾႃႉ ဢိၵ်ႇတင်း တၢင်ႇမူႇတၢင်ႇၸုမ်း ဢၼ်ႁဵတ်းၵၢၼ် တႃႇသုၼ်ႇလႆႈသုၼ်ႇပဵၼ်လုၵ်ႈဢွၼ်ႇၼၼ်ႉ ၸွင်ႇလုၵ်ႈဢွၼ်ႇ မီးလွင်ႈသိူဝ်းၸႂ် ၸွမ်းၼင်ႇသုၼ်ႇလႆႈလုၵ်ႈဢွၼ်ႇမီးဝႆႉ။